တေလႆႈၵႅတ်ႇၵၢတ်ႇပၢၼ်ယူႇၼေႃႈ သင်ၶႃႈဝႃႈ တေလႆႈတူၺ်း ပၢႆးၼွၵ်ႈ တေပျေႃႇသၢင်ႈ မီးတၢင်းဝႆႈတေႃႇၽြႃးလူင် တေဝႆႉယူႇလီယူႇၼႆ ၽူႈသၢင်ႈပၼ်သီႇၵၢမ်ႇၼႆႉ တေဝႃႈၼႃႇၼႆႉ သိုပ်ႇတေႃႇသႃႇယႃႇ ဢေႃႈ ဢႃႇ သင်ႇၵေႃႇၼႃႇၼႃႇ။ ၶႂ်ႈမေႃလိၵ်ႈယူႇၵျွင်း ၶႂ်ႈၸဵဝ်းတွင်းၵႆဝႃႈ ၶႂ်ႈၸႃႉၼႃႇငေႃး တေႃးသႃႉၼႃႇၵမ်ႇ ၶႂ်ႈလႆႈတၢၼ်ႈၶႂ်ႈၶီႈ ၼႃႇဢမ်ႇၵီႈတၢင်ဝၼ်း ၶႂ်ႈလႆႈတၢၼ်ႈတေတၢႆ ၶၢႆသင်ႇသိုဝ်ႉၵေႃႈၽွမ်ႉ ၶႂ်ႈလႆႈၸၢင်ႈမႆႈၸႂ် ၶႂ်ႈႁၼ်ၸၢင်ႈတုၵ်ႉၶ ၶႂ်ႈႁႂ်ႈပၢၼ်သၢဝ်လူႉ ႁႂ်ႈဝႆႈၸူႉၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ႁူမ်ႈလူၺ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၾႆး ဢေႃးဝႃႇတတြႃး ၵျူဝ်းၸႃး ၸႃႇၵ ၸႅၵ်ႇမႅင်ႇၽႄပၼ်ပႃး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈပဵၼ်သႅင်ၾႆး ထွင်ႇပိူင်ပၼ် ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းၶူႈၶူၼ်ႉဝူၼ်ႉလႆႈ ၼင်ႇႁိုဝ် တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈ ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တေလႆႈႁူပ်ႉထူပ်းၺႃး ၵျူဝ်းၸႃးယဝ်ႉ ၼင်ႇႁိုဝ် တေလႆႈဢွင်ႇပွင်ႇဝႃႈ တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၸၢတ်ႈပဵၼ် ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇတၢင်း ၸၢတ်ႈၼႆႉၸၢတ်ႈၼႃႈ ဝၼ်းမိူဝ်ႈၼႆႉ ၶတ်းၸႂ်ၵျူဝ်းၸႃး ႁဵတ်းဝႆႉထႃႈ တေဢဝ်ၼႆႉၵႂႃႇၼႃႈ ၼင်ႇႁိုဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၼႃႈႁိူၼ်းတႃယေး ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၼင်ႇႁိုဝ်ၽူဝ်မေးတေလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လွင်ႈဢလၢင်းလွင်ႈလႂ်ၵေႃႈ ၼင်ႇႁိုဝ်တေမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း သႅင်ၾႆး တဵၼ်းႁၢင်ႈၽိူၵ်ႇႁၢင်ႈၶၢဝ်ၼၼ်ႉ ၼင်ႇႁိုဝ်တေမျၢတ်ႈတေထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်း ၸဵမ်ၵၢပ်ႈပၢၼ်လုၵ်ႈ ၵၢပ်ႈပၢၼ်လၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ တီႈပဵၼ်ပိၵ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လၢႆ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇ လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁွၼ် ပၢႆးႁူႉပၢႆးႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ႁဝ်းၶႃႈၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလဵမ် တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး လႆႈပဵၼ်သႅင်ၽႆးထွင် ပိူင်ပၼ် တၢင်းႁဵတ်းတၢင်းသၢင်ႈပွင် တၢင်းၶုၵ်းၶူၼ်ႉဝူၼ်ႉလႆႈ ၼင်ႇႁိုဝ်တဵမ်လႆႈပၼ် တၢင်းၶီ တၢင်းလိူတ်ႈ တၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း တေႃႇၸိူဝ်ႉၶိူဝ်းလဵဝ်ၵၼ်ၵႂႃႇၼႃႈ တၢင်းယဵၼ်ငႄႈ ဢယေးယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူပ်ႉထူပ်းထိုင်ၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ တၵ်းတေလႆႈဢဝ် ၸၢတ်ႈသႅင်တႆး မႃးပိုၼ်ၽႄႈပျႃးၼႄပၼ်ၵၼ် ထွမ်ႇယိၼ်းၸွမ်းၵၼ် ၼဵၵ်းတိတ်းတၢမ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄးသိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဝႄႈၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈလုၵ်ႈလၢၼ် ပီႈၼွင်ႉတႆး ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈ ၸဝ်ႈႁဝ်းၶႃႈ ယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈ ပီႈၼွင်ႉႁဝ်းၶႃႈ ယူႇၼႂ်းလေႃးၵီႇယ သေတႃႉၼႆၵေႃႈ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးတီႈ တႃႇတီႈတေမီးတၢင်းဢယေးယႂ်ႇ တေမီးၵေႃႉမႃးသိုပ်ႇသၢၼ်ဢဝ် ၽႃႇသႃႇ ၽိင်ႈထုင်း တၢင်းႁၢင်ႈလီ သႃႇသၼႃႇ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ လွင်ႈသိုၵ်းပိုၼ်းတၢင်းပဵၼ်မႃး ၵဵဝ်ႇလူၺ်ႈလွင်ႈ ၸၢတ်ႈသႅင်တႆး မၼ်းပေႃႇၶိုၼ်ႈမႃး ၼႂ်းဝဵင်းသီႇပေႃႉ ပီႈၼွင်ႉႁဝ်းၶႃႈ မိူင်းတႆးပွတ်းႁွင်ႇ ၼႄၸပ်းလႅၼ်လိၼ် မိူင်းတႆးမိူင်းၶႄႇ ပီႈၼွင်ႉႁဝ်းၶႃႈၼေႃႈ။ ၽူႈၵေႃႇတင်ႈ ပုၵ်ႉတၢင်ႇဢွၼ်တၢင်းသုတ်းၵေႃႈ ၸိုဝ်ႈဝႃႈ ပေႃႈထဝ်ႈဢေႃးၸေႇယႃႉ ၸႃႇတိဝဵင်းသီႇပေႃႉ ပီႈၼွင်ႉႁဝ်းၶႃႈၼေႃႈ လႆႈၵေႃႇတင်ႈၶိုၼ်ႈ မိူဝ်ႈပီပုတ်ႉထသႃႇသၼႃႇ 2486 ဢလူဝ်း ၶၢဝ်းတၢင်းႁိုင်ၼႃႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်ႉတၢင်ႇ ၽိင်ႈထုင်းပၢႆးမွၼ်း ၸၢတ်ႈသႅင်တႆးႁဝ်းၶႃႈ တၢင်းႁႆႈတၢင်းတိုင်ႈ ပေႃးတေဢဝ်ယၢၼ်ႇၵုင်ႇ လူင်းၵႂႃႇတၢင်းမၼ်းတလေးၼႆႉ တၢင်းပွတ်းႁွင်ႇၼႆႉ မၼ်းၵေႃႈတေၵိူင်းၵႂႃႇတၢင်းမၢၼ်ႈဢိတ်းၼိုင်ႈၶႃႈ၊ တေၵိူင်းၵႂႃႇတၢင်းယၢၼ်ႇၵုင်ႇမၼ်းတလေး။ ၵူၺ်းၼႃႇဝႃႈ ပေႃးတေဢဝ်ဝဵင်းပၢင်လူင် မႃးပွတ်းၸၢၼ်း မႃးၽၢႆႇဢွၵ်ႇၶူင်း ၸႃႉၸိူဝ်းၼႆႉၵေႃႈ မၼ်းၵေႃႈတေလႆႈပႅၵ်ႇပိူင်ႈၵၼ်ၵႂႃႇထႅင်ႈဢိတ်းၼိုင်ႈ။ မိူၼ်ၼင်ႇၼမ်ႉၵႂၢမ်းပုၵ်ႈတီႈၼိုင်ႈဢႃႈ ၽႃႇသႃႇဢင်းၵိတ်ႉ ပိူၼ်ႈႁွင်ႉဝႃႈ ၶျၢၼ်ႇဢေႃႇပႄႇရႃႇ ၵေႃႈပွင်ႇဝႃႈ ပဵၼ်တၢင်းလီတၢင်းၵျႃႉ ၽူႈၶုၵ်းၶူၼ်ႉဝူၼ်ႉ တၢင်းႁႆႈတၢင်းတိုင်ႈ ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ဝဵင်းပၢင်လူင် လႆႈႁႆႈလႆႈတိုင်ႈ လႆႈႁွင်ႉလႆႈဝၢၵ်ႈ ပဵၼ်လင်ႇၵႃႇၵပျႃႇ ၸၢတ်ႈသႅင်တႆး ဝႆႉပၼ်ႁဝ်းၶႃႈ လႆႈထွမ်ႇလႆႈယိၼ်း ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 2 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 12 ၶမ်ႈ လိူၼ် 12 ပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်ႉတၢင်ႇ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ၽူႈမီးပၢၵ်ႇပိူင်လႄႈ ယိူင်းမၢႆ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ တၢင်းတေၸႃႉလူင်းမိုဝ်းႁဵတ်းႁႅတ်ႈ ၼင်ႇႁိုဝ်တေလီတေမျၢတ်ႈ တၢင်းပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ၼပ်ႉတွၵ်ႇ သွၼ်ႇတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် သွၼ်ႇတွၵ်ႇႁႃ ဢဝ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဝၼ်းလီဝၼ်းထုၼ်း ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈယဝ်ႉ ၸင်ႇၵွႆႈတေၸႃႉလူင်းမိုဝ်းႁဵတ်းႁႅတ်ႈ ၼင်ႇႁိုဝ်တေလီတေမျၢတ်ႈ ၶိုၼ်ႈယႂ်ႇတူဝ်ႈတွၼ်း ဢမ်ႇလႆႈၶိုၼ်းမႃးယုပ်ႈယွမ်း တူၵ်းယၢပ်ႇတူၵ်းၵိၼ် တူၵ်းယၢပ်ႇတူၵ်းၽၢၼ် ဢမ်ႇဝႃႈတေၸႃႉလူင်းၼႃႈၵၢၼ်မႂ်ႇၵေႃႈယဝ်ႉ။ ပေႃးပဵၼ်လိူၼ် 12 ပိူၼ်ႈလႄႇၵၼ် ငိူင်ႉဝႄႈဝၼ်းဢင်းၵႃး ၶဝ်ၵူၼ်းဝၼ်းဢင်းၵႃး တေတႆႈတေၼၢင်း ၽိူၵ်ႇဢၢင်ႇၶၢဝ် လူးပေႃႈၸေးလေး ၸွင်ႇလႆႈလီၼႃႇၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ၸိူဝ်းၸႃႉတေၵႂႃႇၽိတ်ႈပၢင်း ပုၵ်ႈၸွမ်မႃးဝႆႉ တႂ်ႈလိူၼ် 12 မူၼ်း လိူၼ် 12 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ပုတ်ႉတႁူး ဝၼ်းပုတ်ႉတီႈ 5 လိူၼ် 12 မူၼ်း ၼႂ်းပီသႃႇသၼႃႇ 2500 68 ဝႃႇၼႆၶႃႈ။ ဢူဝ်ႈ ဝၼ်းၼၼ်ႉ ၽႂ်လႆႈၵၢတ်ႈလႆႈၵျႃႉ ဢမ်ႇတၼ်းလႆႈၵူဝ်းၵႆႇတႆႈ ပဵၼ်ဢၼ်သီႇလၢႆတၢင်းတႅၼ်းၼႃႇ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇၼေႃႈ ႁႂ်ႈလႆႈၵူဝ်းၵႆႇတႆႈၵၼ်ၶႃႈ။ ပီႈၼွင်ႉႁဝ်းၶႃႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ်ၶႃႈ ၸူမ်းၸွမ်းၶႃႈ။ မွင်ၵေႃႉ ၵၢမ်ႇၸႃႇတႃႇဝႃႇသၼႃႇ ပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ် ၶဝ်ႈႁိူၼ်းၶဝ်ႈယေးၵၼ်ၶႃႈ။ ပေႃးတေပဵၼ်ဝၼ်းႁူဝ်ၶဝ်ႈၶႃႈ တေပဵၼ်ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 7 လႄႈ ဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 14 ၼေႃႈ။ ၼႂ်းၽွင်းယၢမ်းလိူၼ်လွင်ႈ ၸိူဝ်းၸႃႉဢဵၼ်ဢၢၼ်းတီႈတေ တေႃႇငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်း တေသိုဝ်ႉသႅင်သိုဝ်ႉၶမ်း သိုဝ်ႉဢုၵ်ႉၸႃႇပိၵ်ႉၸေးၵၼ် ပႂ်ႉထႃႈဝၼ်းႁူဝ်ၶဝ်ႈ။ ပေႃးပဵၼ်လိူၼ် 12 လွင်ႈ တေမီးဝၼ်းသွၵ်ႉၵျႃႉတီႈ 7 ဝၼ်းသုၵ်းတီႈ 7 လႄႈ ဝၼ်းသုၵ်းတီႈ 14 ပီႈၼွင်ႉႁဝ်းၶႃႈၼေႃႈ။ ၼမ်ၼမ်ဢေႇဢေႇ ၸိူဝ်းၸႃႉဝႃႇသၼႃႇ ထိုၵ်ႇၵုသူဝ်ႇထိုင်ၵွပ်ႈပိူဝ်ႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပုၵ်ႈၸေႃႇၵူဝ်းၵႆႇတႆႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ မိူၼ်ၼင်ႇ ပေႃႈလဵင်ႉႁၢင်လူင် ပုၵ်ႈၸေႃႇမႃး 10 ပီ ဢဝ်ပေႃႈၸေးလေး ၵၢမ်ႇလီၼႃႇၶႃႈ 12 လၢၼ်ႉပၢၼ်ၵူၼ်း ယူႇဝႃႈ တေဢမ်ႇလႆႈယိပ်းမိူၼ်ၼင်ႇပိူၼ်ႈ ၸႂ်ႉယဝ်ႉၶႃႈ ၸၢမ်ႇယဝ်ႉၶႃႈ မေႃၶိုင်ပွင်ၸွမ်းသဵၼ်ႈတၢင်း တီႈပေႃႈၸေးလေးလၢတ်ႈပၼ်ၶႃႈ။ ၵူၺ်းၼႃႇ မွင်ၵေႃႉတႄႉ လႆႈမႃး 60 သႅၼ်ၶႃႈ တင်းၽူဝ်တင်းမေး မိူဝ်ႈဢွၼ်တၢင်းလႆႈႁူႉၸၵ်းၵၼ်လီၼႃႇ ဝၢႆးသေလႆႈ 60 သႅၼ်ယဝ်ႉ ပိူၼ်ႈၵေႃႈဢမ်ႇႁူႉၸၵ်း ပေႃႈၸေးလေးပဵၼ်ၽႂ် တီႈလႂ်ၵေႃႈဢမ်ႇႁူႉၸၵ်းၼႆလူး။ ႁဵတ်းၵႂႃႇႁဵတ်းမႃး 60 သႅၼ် ငိုၼ်း 6 လၢၼ်ႉၼႆႉ ယူႇဢမ်ႇတၼ်းလႆႈထိုင် 3 ပီ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈဝႃႈ လႆႈငိုၼ်းၶမ်းမႃးယဝ်ႉၵေႃႈ တုၵ်ႉၶ မိူဝ်ႈတုၵ်ႉၶႁူမ်ႈၶီ မီးဢမ်ႇႁူမ်ႈၸၢမ်ႇ ၵဝ်တေႁုပ်ႈဢဝ်မႂ်း မႂ်းတေႁုပ်ႈဢဝ်ၵဝ် ၵဝ်တေသိမ်းဢဝ်မႂ်း တေသိမ်းဢဝ်ၵဝ် ဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ် မၼ်းပဵၼ်ၼင်ႇၼႆၶႃႈ။ သြႃႇသမႃး တီႈမဵတ်ႉတႃႇမင်ႇၵလႃႇ ၼႄပၼ်သဵၼ်ႈတၢင်း ၵူႈမိူဝ်ႈၵူႈဝၼ်း ပိူၼ်ႈၵေႃႈဢမ်ႇႁူႉၸၵ်းယဝ်ႉ မၼ်းပဵၼ်ၼင်ႇၼႆၶႃႈ။ မၼ်းၵေႃႈပဵၼ်ဝူတ်ႈၽႂ်ၵေႃႈၵၢမ်ႇမၼ်း ၵမ်းလိုၼ်းသုတ်း မွင်ၵေႃႉၵေႃႈ ၶိုၼ်းမႃးတူၵ်းယၢပ်ႇတူၵ်းၵိၼ်းၶႃႈ။ ၸၢတ်ႈပၢၼ်ၵူၼ်း သြႃႇသမႃး လႆႈမျႃႉလႆႈထွၵ်ႈမျွၵ်ႇပၼ်ယဝ်ႉ ၵူၺ်းၼႃႇဝႃႈ ဢမ်ႇႁူႉမေႃၶိုင်ပွင်ၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ ၶိုၼ်းလႆႈတူၵ်းယၢပ်ႇတူၵ်းၽၢၼ်ၵေႃႈမီးၶႃႈ။ ၸိူဝ်းၸႃႉလႆႈၵၼ်ၼႆၵေႃႈ ၸူမ်းၸွမ်းၼႃႇ မေႃၶိုင်ပွင် ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းသမုတ်ႉပရႃႇၵၢၼ်ပႃး ပီႈၼွင်ႉရယွင်းပႃး ပီႈၼွင်ႉရယွင်း ၵၢမ်ႇလီၼႃႇၶႃႈ ပတ်းၼႆႉၼေႃႈ လႆႈတႄႉလႆႈဝႃႈ ၸူမ်းၸွမ်း ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမိူင်းၽၢင်ၵေႃႈ လႆႈၵၼ်ႁူဝ်သႅၼ်ၼႃႇ။ ႁဝ်းတေလႆႈမႃး ႁူဝ်ႁဵင် ႁူဝ်သွင် ႁူဝ်သႅၼ် ႁူဝ်လၢၼ်ႉသေတႃႉၼႆၵေႃႈ လူဝ်ႇမေႃၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ တႃႇၽႂ်လႃႇ ဢမ်ႇၸႂ်ႈတႃႇၶႃႈ ပေႃႈၸေးလေး တႃႇၵေႃႉတီႈလႆႈမႃးၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇယၢမ်ႈလႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်ၼႄႇ ၼႃႈႁိူၼ်းတႃယေး တင်းၽူဝ်တင်းမေး ဢမ်ႇလႆႈသၢင်ႈတႃႇၼၸွမ်းၵၼ်ႁေပွၵ်ႈ လူဝ်ႇလီလႆႈႁဵတ်းၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ယဝ်ႉၵေႃႈ ပုၼ်ႈၼိုင်ႈၵေႃႈ ၸႂ်ႉၸၢႆႇၼႂ်းႁိူၼ်းၼႂ်းယေးႁဝ်း ဢမ်ႇၸႂ်ႈဝႃႈ လႆႈမႃးၵႃႈႁိုဝ် တေႃႉလူႇပႅတ်ႈတင်းသဵင်ႈ ၶိုၼ်းပေႃးဢိုပ်း တူၵ်းယၢပ်ႇတူၵ်းၽၢၼ်ၵေႃႈ ဢမ်ႇၸႂ်ႈ။ လႆႈမႃးတၢၼ်ႇႁိုဝ် ၵိၼ်ဝူၺ်ႇၸၢႆႇဝူၺ်ႇလႄႇ ႁုၼ်ႉႁႃႈႁုၼ်ႉႁႃႈ သူႇယႃႈၵိၼ်လဝ်ႈ ပေႃးဢမ်ႇႁူႉၸၵ်းၵူၼ်းၼုမ်ႇၵူၼ်းထဝ်ႈ ၸိူင်ႉၼင်ႇၼၼ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပုၼ်ႈတီႈသၢမ်ၵေႃႈ မေႃႁွမ်သိမ်းဝႆႉ ၵိၼ်ၸၢႆႇပႅတ်ႈတင်းသဵင်ႈၵေႃႈ ဢမ်ႇၸႂ်ႈ၊ ႁွမ်သိမ်းတင်းသဵင်ႈၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢၼ်ဝႃႈၼၼ်ႉ မၼ်းၸႂ်ႉလႆႈၸၢမ်ႇလႆႈ ၼႂ်းမိူဝ်ႈႁဝ်းတိုၵ်ႉပဵၼ်ၵူၼ်းမူၼ်း ပဵၼ်ႁၢင်ႈမေႃယၢင်ႈမေႃပႆ တိုၵ်ႉႁဝ်းတၢင်းမီးၶႂ်ႈတၢင်းၵိၼ် ၶႂ်ႈၼုင်ႈ ၶႂ်ႈဝႆ ၶႂ်ႈၵႂႃႇ ၶႂ်ႈပႆ ၶႂ်ႈၵိၼ် ၶႂ်ႈယမ်ႉယူႇၼႆႉ ငိုၼ်းၶမ်း မၼ်းၸႂ်ႉၸၢမ်ႇလႆႈၵႃႈၼၼ်ႉၵူၺ်း။ ၵူၺ်းၼႃႇဝႃႈ ၵုသူဝ်ႇ လႄႈ ဢၵုသူဝ်ႇၼၼ်ႉ တေၸွမ်းႁဝ်းၵႂႃႇ ၵူႈၸၢတ်ႈၵူႈပၢၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၶိုင်ပွင်ၶႃႈ။ ယဝ်ႉၵေႃႈ ၸိူဝ်းၸႃႉပွင်မႃး ပေႃႈၸေးလေး တေႁူမ်ႈႁွမ်းပွင်ဢေႃႈ၊ တေလူႇပေႃႈၸေးလေးဢေႃႈ၊ တေလူႇလႆႈတၢင်းလႂ်၊ တေႁူမ်ႈႁွမ်းပွင် ၵၢၼ်လီၵွင်းမူးၵုသူဝ်ႇဢေႃႈ။ ပႂ်ႉထႃႈပၢင်ပွႆး ပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ၸင်ႇၵွႆႈႁူမ်ႈႁွမ်းပွင် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းဢေႃႈ ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉမိူဝ်ႈၼႆႉၶႃႈ တၢင်းတေဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၶုမ်တီႈလုမ်သဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉၶုတ်းၶုမ်သဝ်းလုမ်သဝ်း ၼမ်ႉမေႃႈၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း မိူဝ်ႈၼႆႉ ဢမ်ႇလီတေၸႃႉတႄႇၼႃႈႁိူၼ်းမႂ်ႇ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈၵေႃႈယဝ်ႉ။ ၽီၵိၼ်ၵႆႇ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇၵေႃႈယဝ်ႉ။ ၵူၺ်းၼႃႇ ပေႃးၵႆႇတၢႆလဵင်ႉၽီ လႆႈလီဢေႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ။ မိူဝ်ႈၼႆႉ ဢမ်ႇလီယွၼ်းတၢင်းၸွႆႈထႅမ် ၵပ်းသိုပ်ႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပိူၼ်ႈတေဢမ်ႇမဵတ်ႉတႃႇဢီးလူတေႃႇႁဝ်း ၵမ်းပိူၼ်ႈတေႁိုတ်ႉ ပိူၼ်ႈတေဢဵၵ်ႇ ပိူၼ်ႈတေထဵၵ်းသႂ်ႇႁဝ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း တေပဵၼ်ပုၼ်ႈၽွၼ်းလီ ၶိင်ႇၼႃႇလီၵွင်းမွင်း ယၢမ်းမႅတ်ႈၶိတ်ႉတူၵ်းသႂ်ႇၼင်ႇပႃႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမႅတ်ႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 4 ၼႃႈမိူင်း ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႇၸုင်ႇ ၵႂႃႇၼႃႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ်ထုလိၼ်ၶိင်ဢလူး လႆႈယူႇၶႃႈ။ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ပဵၼ်ဝၼ်းၸူမ်ၶၢမ်ႇသၢင်ႇၺၢပ်ႈၸၢင်း လႆႈယူႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် လွင်ႈၼႆႉလႆႈယူႇဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉလႆႈယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉဢိၼ်းဢၢၼ်း တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽွင်းယၢမ်းလိူၼ်မႂ်ႇ လိူၼ် 12 မႂ်ႇၼႆႉ တၼင်းလႃႇ ဝၼ်းၸၼ် တီႈ 3 လိူၼ် 12 မႂ်ႇ ၶိုၼ်ႈ 13 ၶမ်ႈ ဝၼ်းၼၼ်ႉတႆႈလႆႈၶႃႈ။ မိူဝ်ႈၽုၵ်ႈၼေႃႈ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၵူဝ်းၵႆႇၽႆႇၸပ်းတဵၼ်း တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ် 12 မူၼ်း လိူၼ်မူၼ်းႁူၺ်ႈသုင်သုတ်း လိူၼ်မူၼ်းႁူၺ်ႈလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2119 ၼီႈၼႆႉ ယႃႇပေလႆႈၵၢတ်ႇလႆႈၵျႃႇ တႃႇတီႈတေလႆႈၵူဝ်းၵႆႇၽႆႇၸပ်းတဵၼ်း တႆႈတူဝ်ၽႂ်ၸႂ်မၼ်း ၼႃႈႁိူၼ်းတႃယေး တၢင်းၽူဝ်တၢင်းမေး ဢုၵ်ႉၸႃႇပိၵ်ႉၸေးႁိူၼ်းယေး တၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ်တေလႆႈယုၵ်ႉယွင်ႈလႅၵ်ႈလၢႆႈလီသေဢွၼ်တၢင်းသေၵဝ်ႇ။ လိူၼ် 12 မူၼ်း ၼိုင်ႈပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးႁဝ်းၶႃႈယူႇဝဵင်းၵဵင်းမႂ်ႇ တႃႇတီႈတေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈလႄႈ ၶွင်သုင်းသွင်ႇလၵ်းသွင် ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ ၶွင်တႄႉတႄႉ တီႈၵျွင်းမီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင် သၼ်ပူႇလေး ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇဢေႃႈ တီႈၵဝ်ႇလႄႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၵႂႃႇပုၵ်ႉၸေႃႇတီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇၼေႃႈ ပီႈၼွင်ႉဝဵင်းၶုၼ်ယူမ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႈၸမ်ပေႇထမ်ႈပႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵၢင်မိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈၼေႃႈ ၸူမ်းၸွမ်းပေႃႈလဵင်ႉမိူင်းပၢႆးၶႃႈ ပၢၼ်ပဵၼ်ၵူၼ်းၸၢႆးလႆႈတႄႇၼႃႈႁိူၼ်းၶႃႈ မီးၼႃႈႁိူၼ်းၼေႃႈ ၶႅမ်ႉၼႃႇၶႃႈ။ မိူဝ်ႈပူၼ်ႉမႃး ၽႂ်လႄႈပေႃးဢမ်ႇယႅၵ်ႉတူၺ်း ဢဝ်ပေႃႈၸေးလေး ပုၵ်ႉၸေႃႇလႆႈမႃးပဵၼ် 5-6 ပီဢႃႈ။ ပိူၼ်ႈၸင်ႇၵွႆႈႁၼ်တၢင်းလီ ပၢၼ်ပဵၼ်လုၵ်ႈၵူၼ်းၸၢႆး။ ပၢၼ်ပေႃးပၢတ်ႈၼႆႉ လႆႈသူးၼင်ႇပၢတ်ႈႁႃႈဝႂ်ငေႃႈ ပေႃႈၸေးလေး ဢလူဝ်းလူဝ်း ပိူၼ်ႈၶဝ်ႈတူဝ်သွင်တူဝ် သွင်တူဝ်သၢမ်တူဝ်ၶႃႈ ပိူၼ်ႈၶဝ်ႈႁူၵ်းတူဝ်ၼူၼ်ႉၼႆၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉတၢင်းမိူင်းပၢႆးၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ ပုၵ်ႉၸေႃႇလႆႈၼေႃႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈ မႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇတီႈဝၢၼ်ႈမႄႈၼႃး တီႈသႅင်ၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈထဝ်ႈ ပေႃႈသြႃႇ။ ဢေႃႈၶႃႈ။ တူၺ်းပၼ်ဝၼ်းၶိုၼ်ႈႁိူၼ်းၼႆႉၶႃႈလူး။ လူဝ်ႇ ၶိုၼ်ႈႁိူၼ်းမႂ်ႇၶႃႈၼႄႇ။ ဢေႃႈ မၼ်းႁဵတ်းၽိူမ်ႉဢွၵ်ႇတၢင်းၶၢင်ႈတၢင်းလင်ၼႆႉ ၶိုဝ်းဝႃႈ တူၺ်းပေႃးဝၼ်းလီၵေႃႈ တေၶိုၼ်ႈၼႆၼႆၶႃႈၼႃႇ။ ဢဝ်လိူၼ်မူၼ်းၼႆႉ ၶႅမ်ႉၼႃႇၶႃႈ။ ဢေႃႈ လိူၼ်မူၼ်းၼႆႉၶႃႈ။ လိူၼ် 12 မူၼ်းၼႆႉၶႃႈၼေႃႈ။ လိူၼ်မူၼ်းတဵမ်ႁူၺ်ႈ လိူၼ်မူၼ်းႁူၺ်ႈသုင်သုတ်းၼႆႉၶႃႈၼႃႇ။ ဢေႃႈၶႃႈ။ ယူႇတၢင်းလႂ်ၵၼ်ဢေႃႈ။ ယူႇတၢင်းမိူင်းၽၢင်ၼႆႉဢေႃႈ။ ဢေႃႈ မိူင်းၽၢင် ပိူၼ်ႈပုၵ်ႉၸွတ်ႇတဵၼ်းၵၼ်တီႈလႂ်ၼႆႉ မိူင်းၽၢင်ၼႆႉ။ တီႈၼမ်ႉမေႃႇသဝႃးၶႃႈဢေႃႈ။ လီၶႃႈၼေႃႈ။ ၵူဝ်ၵႆႇတႆႈ ယူႇလီ ဢေႃႈ မၢၵ်ႈ ဢၼ်ၵေႃႈမၼ်း မၼ်းပဵၼ်ဝၼ်း ပီၵိၼ်ယၢင်ႇၶႃႈၼေႃႈ။ ဝၼ်းလိူၼ်မူၼ်းၼႆႉ ပေႉၵူႈသမ်ႇၵူႈလွင်ႈၶႃႈ။ ပၢႆပေႃးပဵၼ်ဝၼ်းပွၵ်ႈၵေႃႈ ႁူႉပႃးထႅင်ႈၼေႃႈ။ ဢေႃႈ ႁဵတ်းၼႃႇ။ ဢူဝ်ႈ ၶႅမ်ႉၼႃႇၶႃႈ။ ၽြႃးပဵၼ်ဢရႁၼ်ႇတႃႇ ၽြႃးပဵၼ်ၸဝ်ႈဢရႁၼ်ႇတႃႇ ၸိုဝ်ႈဢုပၵုၵေႃႈ တေၵျႂႃႇမႃးထႅင်ႈ သူးတွင်းတိူင်ႇၶႃႈၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ။ ယိၼ်းလီၸူမ်းၸွမ်း ယူႇလီမၢၵ်ႈမီး ဢေႃႈၶႃႈ ၶိုၼ်ႈယႂ်ႇတူဝ်ႈတၢင်း။ ဢေႃႈၶႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸေးလေး။ ဝႃႈႁိုဝ်လႃႇလုၵ်ႈ။ ဢေႃႈ ၶႃႈဝႃႈ ၶႂ်ႈႁဵတ်းၶူင်းလူတ်ႉထႅင်ႈဢၼ်ၼေႃႈ မိူဝ်ႈဝၼ်းလႂ်လီၶႃႈၼေႃႈ။ ဢေႃႈ တေၸႃႉႁဵတ်း ပေႃႈလဵင်ႉၵိူတ်ႇဝၼ်းသင်လႃႇၼႆႉ။ ဝၼ်းၽတ်းဢေႃႈ။ ဢေႃႈ ပတေးဝၼ်းၽတ်းၼႆၼေႃႈ။ ဢေႃႈ။ မီးဝၼ်းထီႉ 3 ဝၼ်းထီႉ 3 လႆႈ ဝၼ်းထီႉ 5 6 7 လႆႈသဵင်ႈၼႃႇ။ ဢေႃႈၶႃႈ။ လၢတ်ႈၸဝ်ႈတီႈၸဝ်ႈတၢင်းတီႈႁိူၼ်းပႃးၼႃႇ။ ဢေႃႈၶႃႈ ပေႃႈၸေးလေး။ ၵႃးပေႃးမီးတီႈဝႆႉဢဝ်ယူႇၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢၼ်တိုၵ်ႉလႆႈသွင်လမ်းၼႆၶႃႈ ပေႃႈၸေးလေး မိူဝ်ႈၼႆႉၶႃႈ ၵေႃႈမႃး ဢၼ်တီႈၶႃႈထူဝ်းလၢတ်ႈ ပေႃႈၸေးလေး မိူဝ်ႈၶမ်ႈဝႃးၼၼ်ႉၼေႃႈ။ ဢၼ် လီလီ ၸူမ်းၸွမ်းၼႃႇလုၵ်ႈ ႁဵတ်းတေႃႇၵေႃႈမႃး ဢေႃႈၶႃႈ ၼႃႈၶၢမ်ႇၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ႁၵ်ႉၵၼ်ပႅင်းတၢင်ႇ မဵတ်ႉတႃႇယူႇလူၺ်ႈၵၼ်ၼႃႇလုၵ်ႈ။ ဢေႃႈၶႃႈ ဢၼ် 3 ပၢတ်ႇၼႆႉ ဢၼ်ထီႇတႄႉ ဢၼ်ထီႇတႄႉ ဢမ်ႇၶဝ်ႈပၢတ်ႇၼႆႉ 3 ၶျၢၵ်ႈၼႆႉ ဢမ်ႇၶဝ်ႈၶႃႈ တႄႉမၼ်းလႆႈၵႃးမႃးၼႆဢေႃႈ။ လီဢႃႈလုၵ်ႈၼေႃႈ ဢမ်ႇလႆႈမဵဝ်းၼိုင်ႈၵေႃႈမဵဝ်းၼိုင်ႈ။ ဢေႃႈ မိူဝ်ႈလဵဝ် ပုၵ်ႉၸွတ်ႇတႆႈတႃႇသေႇၼေႃႈ။ ဢေႃႈၶႃႈ ၵူႈပၢတ်ႇတႄႉ ဢၼ်မိူဝ်ႈဝႆႉလႆႈၵႃးတႄႉ ၵႆႉတိူဝ်ႉထီႇၼႃႇၶႃႈ ၵႆႉတိူဝ်ႉ ဢၼ် 2,000 3,000 ၸိူဝ်းၼႆႉၵေႃႈမီးႁႂ်ႈၼႆဢေႃႈ။ လူဝ်ႇ လူဝ်ႇ လီၼႃႇ လီၼႃႇ ၸူမ်းၸွမ်းလုၵ်ႈၼႃႇ ၵၢမ်ႇၸႃႇတႃႇဝႃႇသၼႃႇႁဝ်း ထိုၵ်ႈယဝ်ႉ ၶႂ်ႈၵမ်ႉထွၵ်ႈတေႃႇသႃႇသၼႃႇ တွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ်ပႃးၼႃႇလုၵ်ႈ။ ဢေႃႈၶႃႈ ပေႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈၵႂႃႇပုၵ်ႉၸေႃႇတိၼ်မႃးမိူဝ်ႈၵႆႈဢေႃႈ တေမႃးတႆႈပႅတ်ႈၼႆဢေႃႈ ပိူၼ်ႈတႆႈၶၢဝ်းယၢမ်းလႂ်ဝၼ်းလႂ်တေလီၼႆဢေႃႈ။ ဢေႃႈ လုၵ်ႈပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈ တီႈဝဵင်းၵုမ်ၵၢမ်ဢေႃႈ။ ဢေႃႈ တီႈဝဵင်းၵုမ်ၵၢမ်ၼႆၼေႃႈ။ ႁႂ်ႈလုၵ်ႈတႆႈလိူၼ်မူၼ်းဢေႃႈလုၵ်ႈ လိူၼ်မူၼ်းၼႆႉ တႆႈဢဝ်ၵုင်ႇၵုၼ်းမုၼ်ငဝ်း ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇ တူဝ်လုၵ်ႈၼႃႈႁိူၼ်းၶွင်လုၵ်ႈၼႃႈ။ ဢေႃႈၶႃႈ။ တႆႈလိူၼ်မူၼ်း ပွၵ်ႈတႃႁူဝၼ်းပုတ်ႉထီႉ 5 ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ တႃႇဝုၼ်ႇပုၼ်ႈၽွၼ်း တေတႆႈပႅတ်ႈၼၼ်ႉ ပေႃးလိူၼ် 12 လပ်း ၸင်ႇၵွႆႈတႆႈပႅတ်ႈၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ ၵဵင်းမႆႇၼႆႉ။ ဢေႃႈ ယူႇတၢင်းသလႃးၽီးၼႆႉဢေႃႈ။ လႆႈ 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 ၵူဝ်းၵႆႇတႆႈ သူးတွင်းထိုင် တင်းၽူဝ်တင်းမေးၼႃႈလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ႁၵ်ႉၶႂ်ႈတႆႈတဵၼ်းၼႆၶႃႈ ပေႃႈၸေးလေး။ ဢေႃႈ ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းသွၵ်ႉၵျႃႇၶႃႈ မႄႈၶႃႈပဵၼ်ၵျႃႇတေးဢေႃႈ။ ဢေႃႈ ၵျႃႇတေးလႄႈ သွၵ်ႉၵျႃႇၼႆၼေႃႈ လုၵ်ႈၼေႃႈ။ ဢေႃႈ ပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈ ပုၵ်ႉၸေႃႇတီႈၼၢင်းပီႈၼူၼ်း ၼၢင်း ဢေႃႈ ၸႂ်ႈ ၸႂ်ႈ ပီႈဢူႈၶဝ်။ ဢေႃႈ တၢင်းၵုင်းထဵပ်ႈၼေႃႈ။ ဢေႃႈ ၵုင်းထဵပ်ႈၶႃႈ။ မီးဝၼ်းထီႉ 3 ဝၼ်းထီႉ 5 တႆႈလိူၼ်မူၼ်းၼႃႇလုၵ်ႈ ဝၼ်းထီႉ 5 ၼႆႉ ၶႅမ်ႉၼႃႇၼႃႇလုၵ်ႈ။ ဢေႃႈၶႃႈ ဢေႃႈၶႃႈ ဝၼ်းထီႉ 5 ၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႆၼေႃႈ။ ဢေႃႈ ဢေႃႈၶႃႈ။ ယူႇတၢင်းလႂ်ၵၼ်လႃႇ ၵုင်းထဵပ်ႈလုၵ်ႈ။ ယူႇၸင်ႇဝတ်ႇၼူၼ်းၶႃႈ။ ဢေႃႈ ယူႇၸင်ႇဝတ်ႇ ၼူၼ်း။ ဢေႃႈ ၼူၼ်းထပူႇရီႇၶႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈတူဝ်ႈတွၼ်းၼႃႈ။ ဢေႃႈၶႃႈ ဢေႃႈၶႃႈ တႆႈလၢႆမူင်းၶႃႈ ပေႃႈၸေးလေးၶႃႈ။ ပေႃးၵၢင်ၼႂ် ဢွၼ်တၢင်း 9 မူင်းလုၵ်ႈ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉ လႆႈလီၼေႃႈ။ ၵၢင်ၼႂ် 9 မူင်း။ ဢေႃႈ ဢွၼ်တၢင်း ဢွၼ်တၢင်း 9 မူင်းလုၵ်ႈ တေဢဝ်ဢႃႇယုင်ႇၶိုၼ်ႈၵႂႃႇႁႃ 9 မူင်း ၼႂ်းၵႄႈၵၢင်ၼႆႉလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီလုၵ်ႈ မႂ်ႇသုင်။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵေႃႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ မီးယဝ်ႉမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈထုၵ်ႇထႅင်ႈ တင်းၵျိူၵ်ႈသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ တီႈပဵၼ်ၵုသူဝ်ႇလီၵုသူဝ်ႇမျၢတ်ႈ ႁႂ်ႈမျႃးႁႂ်ႈထွၵ်ႈ ႁႂ်ႈမျွၵ်ႈ ႁႂ်ႈလီႁႂ်ႈမျၢတ်ႈ ႁႂ်ႈတူဝ်ႈႁႂ်ႈတွၼ်းၵႂႃႇၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈပေႃးလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆၵေႃႈ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ဝၢင်းငၢႆးထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တၢင်းၶူးၶူၼ်ႉဝူၼ်ႉ တၢင်းလီတၢင်းမျၢတ်ႈ ႁႂ်ႈပီႈၼွင်ႉႁဝ်းၶႃႈ ႁဵတ်းၼႅတ်ႈႁႃမျၢတ်ႈ ႁဵတ်းၼႅတ်ႈႁႃၼႅတ်ႈၵေႃႈႁႂ်ႈမၢၼ်ႇ ၼႃႈၵၢၼ်ၵေႃႈႁႂ်ႈၶိုၼ်ႈယႂ်ႇ ၼႃႈႁိူၼ်းၵေႃႈႁႂ်ႈတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၶိတ်းတူၵ်းသႂ်ႇလုၵ်ႈသႂ်ႇလၢၼ် ယႃႇပေလႆႈတုၵ်ႉၶယၢပ်ႇၵိၼ် တင်းယိင်းလႄႈၸၢႆး ငရၢႆးမေႃငိူင်ႉဝႄႈ ၵႄႈၵၢင်လေႃးၵ ႁႂ်ႈလီႁႂ်ႈၵျႃႉ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇ လၢႆတီႈလဵဝ်ၶႃႈ ပီႈၼွင်ႉလွႆဢၢင်ႇၶၢင် ပီႈၼွင်ႉလွႆလၢင်း ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပွႆးၵထိင်ႇၶိၼ်း ပႃႇတီႇ 7 ပွၵ်ႈတီႈ 7 ၵျွင်းပဵင်းလူင် ပိူၼ်ႈတေႁဵတ်းၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်းၼႆႉၶႃႈၼေႃႈ။ ၶႂ်ႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃး လူႇသၢင်ႇၵၢၼ်း ၶႂ်ႈပဵၼ်ၸဝ်ႈတႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၶဝ်ႈမုၼ်း ၼမ်ႉၼူမ်း ၼမ်ႉၵိၼ် ၼမ်ႉသုင် ၼမ်ႉမူတ်း ၼမ်ႉသႂ် 1 ပီမီးၼိုင်ႈပွၵ်ႈ ပွႆးၵထိင်ႇၶႃႈ။ တၼ်းၶိုတ်းယူႇၶႃႈ ၵပ်းသိုပ်ႇမိူဝ်းတီႈၽူႈၵွၼ်းၵျွင်း ၸဝ်ႈၶူးၸေႃးတိၵႁဝ်းၶႃႈၼေႃႈ တီႈၵျွင်းပဵင်းလူင်ၶႃႈ။ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၼႂ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ သႅင်ႇၼွင်ႉၼၢင်းပေႇ ပိူၼ်ႈတေၶၢႆႉမႃးယူႇၽၢႆႇၶႂႃမိုဝ်းၶႃႈ။ မိူဝ်ႈဢွၼ်တၢင်း ပေႃးႁဝ်းဝၢႆႇၼႃႈၵႂႃႇၵဵင်းမႆႇ တေယူႇၽၢႆႇသၢႆႉမိုဝ်းၼေႃႈ။ ပိူၼ်ႈတေၶၢႆႉမႃးယူႇၽၢႆႇၶႂႃမိုဝ်း ၸူဝ်ႈၵႅပ်ႉၸူဝ်ႈၵမ်းသိုဝ်ႈၵၼ်ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေႁဵတ်းသႅင်ႇမႂ်ႇ ပိူၼ်ႈတေႁဵတ်းႁိူၼ်းမႂ်ႇ ပိူၼ်ႈတေပူၵ်းႁိူၼ်းမႂ်ႇ ပူၵ်းသႅင်ႇမႂ်ႇ ၼႂ်းၽွင်းယၢမ်းလိူၼ် 12 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတူၺ်းတီႈၵဝ်ႇႁူဝ် ႁႃလၢႆးၵႂႃႇလႂ် ပေႃးၸေးလေး ယူႇၽၢႆႇၶႂႃမိုဝ်းၼၼ်ႉၼေႃႈ။ ပေႃးဝၢႆႇၼႃႈၵႂႃႇၵဵင်းမႆႇၼေႃႈ ပေႃးႁဝ်းယူႇဝဵင်းႁႅင်ၶႃႈ။ ပီႈၼွင်ႉတၢင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇ ၸုမ်ႇႁိမ်ၵႄႈၵႃႈ တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈ ပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃႈၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူၵ်းလိၵ်ႈ ဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉသုၽၼ်းပူႇရီႇ ပီႈၼွင်ႉရယွင်း ၶျူၼ်းပူႇရီႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းဝဵင်းပႃႇပဝ်ႈ ပီႈၼွင်ႉတၢင်းမႄႈသူၺ်ၶႃႈ ၸိူဝ်းၸႃႉတွင်ႈထၢမ် ပီႈၼွင်ႉတၢင်းမိူင်းပၢဝ်ႉ ပီႈၼွင်ႉၵဵင်းလၢဝ်ၼေႃႈ တေလဵင်ႉၸဝ်ႈတီႈၵၼ် ပေႃးလိူၼ်မႂ်ႇၵေႃႈ မီးဝၼ်းတၼင်းလႃႇ ဝၼ်းၸၼ် တီႈ 3 ဝၼ်းမိူဝ်ႈၽုၵ်ႈ ဝၼ်းလဵဝ်ၼႆႉၵူၺ်းၶႃႈ။ ပေႃးဢမ်ႇတၼ်းၵေႃႈ တေပဵၼ်လိူၼ် 12 လွင်ႈၼေႃႈ ဝၼ်းထီႉ 6 ထီႉ 7 ထီႉ 8 ထီႉ 9 လႆႈလီၼႃႇၶႃႈ တႃႇလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ လိူၼ် 12 မူၼ်းၼၼ်ႉ ဢမ်ႇလီလဵင်ႉၸဝ်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလိူၼ်မူၼ်း ပိူၼ်ႈတေတၢင်ႇသွမ်းတေႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈလဵင်ႉၵၼ်ၶွင်လိပ်းၶွင်ၶဵဝ် ပိူၼ်ႈလဵင်ႉၵၼ်ၶိူဝ်းတႆးႁဝ်း ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ယူႇယၢၼ်ၵႆၼေႃႈ ၼႅတ်ႈႁၢင်ႈႁႅၼ်းၶႃႈ ပိူၼ်ႈတေပုၵ်ႈၸေႃႇၵူဝ်းၵႆႇတႆႈၵၼ်တင်းၼမ်ၼေႃႈ ၵႂႃႇပုၵ်ႈၸေႃႇတၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵဵဝ်ႇပႃးဝၢၼ်ႈလူင်ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၶွင်တႄႉတႄႉလႆႈ တီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ တင်းၼုမ်ႇတင်းထဝ်ႈ တင်းယိင်းလႄႈၸၢႆး တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ သိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ပဵၼ်ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်ႇသွင်ႇၸႂ် သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်ႇသွင်ႇၸႂ် သီလႅင် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေၼမ်လိူင်ႇတွၼ်းၵႂႃႇၼႃႈ လႄႉၵၼ်သုင်ႇသွင်ႇၸႂ် သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်ႇသွင်ႇၸႂ် သီၶဵဝ် သီမူၼ်ႇ ထဝ်ႈမူၼ်ႇၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ၵႂႃႇပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ႁဝ်းၶႃႈတႄႉ ဢမ်ႇၵၢတ်ႇဢမ်ႇၵျႃႇ ၵႂႃႇပုၵ်ႈၸေႃႇၶွင်တႄႉတႄႉတႃႇသေႇၶႃႈ။ မႄႈသူၺ် ၵႂႃႇပုၵ်ႈၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လူး။ ဢေႃႈ တေယွၼ်းထၢမ်ပေႃႈဝႃႈ လိူၼ်ၼႆႉ ပေႃးၶႃႈတေၵႂႃႇထၢမ်မေးၼႆ တွင်ႈလိူၼ်ဝၼ်းလႂ်လီၶႃႈၼႆ တွင်ႈလီၶႃႈ လိူၼ်ၼႆႉ။ လႆႈၶႃႈဢေႃႈ လိူၼ် 12 ဢႃႈလုၵ်ႈၼေႃႈ။ လိူၼ် 12။ မိူဝ်ႈလဵဝ်ပဵၼ်လိူၼ် 12 မႂ်ႇ ပေႃးတေလႆႈၵေႃႈ လိူၼ် 12 လွင်ႈဢႃႈလုၵ်ႈ။ လုၵ်ႈၵိူတ်ႇဝၼ်းသင်လႃႇ။ ၶႃႈၵိူတ်ႇဝၼ်းပုတ်ႉဢေႃႈ။ ဝၼ်းပုတ်ႉ တွင်ႈႁူႉဝၼ်းပုတ်ႉယဝ်ႉ ၵေႃႉတီႈႁဝ်းတေၵႂႃႇထၢမ်လူး။ ဢၼ်ၼၼ်ႉၶႃႈ။ ဢေႃႈ။ ၵေႃႉတီႈၵႂႃႇထၢမ်တႄႉ ၶႃႈဢမ်ႇလႆႈထၢမ်ၼႆႉ။ ဢေႃႈလူး ၼင်ႇၼႆၵေႃႈ တေၵႂႃႇထၢမ်ပိူၼ်ႈ မႃးပဵၼ်မေးၼေႃႈ။ လုၵ်ႈၵိူတ်ႇဝၼ်းပုတ်ႉၼႆၼေႃႈ။ ဢေႃႈ။ ၵမ်ႈပႃႈၵႅမ်ႈ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵဵင်းမႂ်ႇၼႆႉဢေႃႈ။ ၵဵင်းမႂ်ႇတၢင်းလႂ်လႃႇ။ ၵဵင်းမႂ်ႇတၢင်း ပိၵ်ႉသီႇ လွၼ်ႉၸၼ်ၼႆႉၶႃႈၼႄႈ။ ဢေႃႈ ယူႇၸမ်ၸမ်ၵၼ်ၼႆလုၵ်ႈ ပေႃးၼင်ႇၼၼ်ၼေႃႈ။ ဢေႃႈ။ ပွၵ်ႈတေႃႇႁူးဝၼ်းပုတ်ႉၼႆႉၵေႃႈ ပေႃးတေၸႃႉၵႂႃႇထၢမ် ၵႂႃႇထၢမ်ၼႂ်းဝၼ်းၸၼေႇ ဝၼ်းသဝ် ထီႉ 8 ၼၼ်ႉ ၶႅမ်ႉၼႃႇလုၵ်ႈ လိူၼ်လွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်ၼႃႇလုၵ်ႈ။ ဢေႃႈ ဝၼ်းသဝ် ထီႉ 8 ၼႆႉၶႃႈၼေႃႈ။ ထၢမ်ဝၼ်းၼၼ်ႉၼေႃႈ။ ဢေႃႈ။ ယဝ်ႉၵေႃႈ ဢၼ်ၼႆႉ ထၢမ်မဵဝ်းလဵဝ်ႁိုဝ် ဢမ်ႇလႆႈ မႃးလႆႈၼႆႁိုဝ်။ တင်းထၢမ် တင်းယွၼ်းၼႆႉၼႃႇၼေႃႈ။ တင်းထၢမ် တင်းယွၼ်း တင်းဢၼ်ၼႆႉ ႁႂ်ႈမၼ်းယဝ်ႉယၢဝ်းဝၼ်းလဵဝ်ၼႃႇ။ ဢေႃႈ။ ပေႃးယဝ်ႉယၢဝ်းဝၼ်းလဵဝ်ၵေႃႈ ဢဝ်ဝၼ်းထီႉ 6 လႄႈလုၵ်ႈ ဝၼ်းၼၼ်ႉၵေႃႈ လိူၼ်မႂ်ႇ 1 ၶမ်ႈၼၼ်ႉၼႃႇ။ ဝၼ်းထီႉ 6 ၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 6 ၼၼ်ႉၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈ ဢွၼ်တၢင်းဝၢႆးမွင်းၼႃႇ။ ဢေႃႈ။ ဢွၼ်တၢင်းဝၢႆးမွင်းၶႂၢႆးၼေႃႈ။ ဢေႃႈ။ ၵူႈပွၵ်ႈ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ ယူႇတၢင်းလွၼ်ႉၸၼ်ၼႆႉ။ တီႈဝတ်ႉၽြႃးသိင်ဢေႃႈ။ ဢေႃႈ တီႈဝတ်ႉၽြႃးသိင်ၼေႃႈ။ ဢေႃႈ။ ယူႇၵၼ် ႁၵ်ႉၵၼ် ပႅင်းၵၼ် မႅတ်ႉတႃႇ ယူႇလူၺ်ႈၵၼ်ၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၶဵၼ်းလႄႈၶႃႈ။ မိူဝ်ႈၼႆႉ ဝၼ်းတိတ်ႉ ဝတ်ႉၽြႃးသိင် တေႃႇပိူၼ်ႈပိုတ်ႇၶႃႈ။ ၶႂ်ႈပုၵ်ႉၸေႃႇတဵၼ်းမႃးဢေႃႈ။ ပိုတ်ႇၶႃႈ ပိုတ်ႇၶႃႈ။ ယူႇတၢင်းလႂ်လႃႇလုၵ်ႈ။ ဢၼ်လုၵ်ႈၶဝ်ယူႇမႄႈၸူဝ်ႈဢေႃႈ။ မႄႈၸူဝ်ႈ ၵႂႃႇတီႈ ဢေႃႈ ၵျွင်းဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ ပေႃးၵႂႃႇတၢင်းမႄႈမႃးလႆးၼႆႉၵေႃႈ ပိုတ်ႇယူႇၶႃႈၼႄႇပေႃႈ။ ဢေႃႈ တီႈမႄႈမႃးလႆးၵေႃႈ ပိုတ်ႇၶႃႈ တီႈသႅင်ႇလၢၼ်ႉထွပ်ႉပႃႇပႃႇၼၼ်ႉၼေႃႈ။ ဢေႃႈၶႃႈ ၶႃႈ ၵူဝ်မၼ်း ဢမ်ႇႁၼ်ယၢမ်ႈၵႂႃႇပုၵ်ႉၸေႃႇၶႃႈ ၵူဝ်ဢမ်ႇႁၼ်တဵင်ႈၶႃႈ ဝႃႈထၢမ်တူၺ်းပေႃႈၵွၼ်ႇ ပေႃးပိူၼ်ႈပိုတ်ႇတၢင်းဝတ်ႉၽြႃးသိင်ၵေႃႈ ၵႂႃႇဝတ်ႉၽြႃးသိင်ဢေႃႈၶႃႈ ဝႃႈၼႆၼႆႉ ပေႃႈ လႆႈ လႆႈ ပုၵ်ႉၸေႃႇမႃးတႆႈဝႆႉ လိူၼ်မူၼ်းၼၼ်ႉ ပေႃႈဝႃႈၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႇလုၵ်ႈၼေႃႈ။ ဢေႃႈ ပေႃႈၶႃႈ။ ဢေႃႈ ဢၼ်တီႈၶႃႈထၢမ်ပေႃႈဝႃႈၼၼ်ႉ တွင်းႁဝ်းမီးပီႈၼွင်ႉတၢႆႁုင်ၼႆ မီးဢေႃႈၶႃႈ ဝႃႈၼၼ်ပေႃႈ။ ၼၼ်ႉၼေႃႈ ၼၼ်ႉၼေႃႈ။ ဢေႃႈ ၵူၼ်းႁဝ်းမၼ်း ဢေႃႈ တွင်းလႆႈၼၼ်ႉၼေႃႈ ၼေႃႈ။ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ ႁႂ်ႈႁၢင်ႈႁႅၼ်း ႁႂ်ႈႁၢင်ႈႁႅၼ်းပၼ် ႁႂ်ႈၸူႉတုမ်ၵၼ် ၵေႃႉဢိတ်းၵေႃႉဢွၼ်ႇၼႃႇ။ ဢေႃႈၶႃႈ ဢေႃႈၶႃႈ။ ႁႃၶၢဝ်းတၢင်းဝႃႈ လူႇသၢင်ႇၵၢၼ်းပၼ်ပိူၼ်ႈ ႁႂ်ႈၸုမ်ႇယဝ်ႉ ၶဝ်ႈသွမ်းၽၵ်းသွမ်း ၵႂႃႇလူႇပဵၼ် ႁႂ်ႈမုၼ်ၸဝ်ႈလႆႈသုင်းသွမ်းၵၢင်ဝၼ်းၼႃႇ။ ဢေႃႈၶႃႈ ဢေႃႈၶႃႈ ပေႃႈ။ ယဝ်ႉၵေႃႈ သူးတွင်း ၵမ်းၼႆႉ ပိူၼ်ႈၵေႃႈလႆႈႁပ်ႉဢဝ်။ ၶႃႈၶႂ်ႈယွၼ်းထၢမ်ပေႃႈထႅင်ႈဢိတ်းဢၼ် ၽူဝ်ၶႃႈၼႆႉ မိူဝ်ႈၵူႈပွၵ်ႈၼႆႉ မၼ်းဢမ်ႇသူႇၸီးဝိတ်ႉ ၵိၼ်လဝ်ႈ ၵိၼ်ယႃႈ ၵိၼ်ယၢင်ႇၼႆႉ မိူဝ်ႈမႄႈမၼ်းပႆႇတၢႆ ဝၢႆးမႄႈမၼ်းတၢႆမႃးၼႆႉ ၼႆႉမၼ်း ၶႂ်ႈလၢတ်ႈယၢပ်ႇဢိတ်းၼႆႉ မၼ်းတေ ၵူႈၵေႃႉႁဝ်းတူၺ်းပၼ်ၼႆၶႃႈၼေႃႈ။ တေပဵၼ် ၵိူတ်ႇဝၼ်းႁၢင် မၼ်းၵိူတ်ႇဝၼ်းႁၢင်လုၵ်ႈ။ ဢေႃႈ ပဵၼ်ၵူၼ်းဝၼ်းပုၵ်ႉႁူးဢေႃႈ။ ၵၢင်ဝၼ်းၵၢင်ၶိုၼ်းလုၵ်ႈ။ ဢၼ်ၵၢင်ဝၼ်းၶႃႈဝႃႈ။ ဢေႃႈ ၵၢင်ဝၼ်းၼႆႉၼႃႇ ဢႃႇယုမၼ်းၵႃႈႁိုဝ်လႃႇ။ 33 ဢေႃႈ။ ဢေႃႈ ဢၼ် 43 ဢေႃႈပေႃႈ။ ဢေႃႈ 43 ၼႆၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၸွင်ႇမၼ်းယၢမ်ႈယူႇၵျွင်းမႃးႁိုဝ်ၼႆ။ ယူႇဢေႃႈ။ မၼ်းပဵၼ်သၢင်ႇထၢၵ်ႈၼႆ ၸၢင်ႈထၢၵ်ႈ။ ပဵၼ်သၢင်ႇထၢၵ်ႈဢေႃႈ။ ပဵၼ်သၢင်ႇထၢၵ်ႈ ႁႂ်ႈမၼ်းၵႂႃႇၵၼ်ႇတေႃးတေႃႇၵုင်ႇ ၽြႃးတြႃးသင်ႇၶႃႇ ၵွပ်ႈပိူဝ်ႈမိူဝ်ႈမၼ်းပဵၼ်ၸဝ်ႈသၢင်ႇ မၼ်းမိူၵ်ႈၼႃႇၼေႃႈ။ ဢေႃႈ ဢဝ်ဢူတ်ႇမွၵ်ႇ ဢေႃႈၶႃႈ ဢဝ်ဢူတ်ႇမွၵ်ႇၼႃႇ ဢဝ်ဢူတ်ႇမွၵ်ႇ ၵႂႃႇလွင်းတီႈၽိူၼ်မွၵ်ႇ တီႈပိူၼ်ႈတေၵၼ်ႇတေႃးတေႃႇ ၽြႃးတြႃးသင်ႇၶႃႇ။ ပေႃးပဵၼ်ၵျွင်းယူၼ်းၵေႃႈ တေမီးသၢမ်ၸဵင်ႇၼၼ်ႉၼႃႇ။ ဢေႃႈၶႃႈ ဢေႃႈၶႃႈ။ လွင်းတင်းသၢမ်ၸဵင်ႇ ၸဵင်ႇၼိုင်ႈၵေႃႈၽြႃး ၸဵင်ႇၼိုင်ႈၵေႃႈတြႃး ၸဵင်ႇၼိုင်ႈၵေႃႈသင်ႇၶႃႇၼေႃႈ။ ၵွႆးၼႃႇ ဢေႃႈၶႃႈ ပေႃးပဵၼ်ၵျွင်းပီႈၼွင်ႉတႆးႁဝ်းၵေႃႈ တေမီးသၢမ်ၽိူၼ်ၼေႃႈ။ ဢေႃႈၶႃႈ။ ပႃးၵႂႃႇလူႇၼင်ႇၼင်ႇၼႆၵေႃႈ ၵႂႃႇလွင်းသွမ်းပႃးၼႃႇ။ ဢေႃႈၶႃႈ။ ႁႂ်ႈမၼ်းႁဵတ်းလၢတ်ႈၼႄပၼ်မၼ်းဝႃႈ ပႅၵ်ႉသမ်ႉဝႃႈ ပေႃႈမႄႈႁဝ်းဢမ်ႇယူႇယဝ်ႉသေတႃႉၼႆၵေႃႈ ႁဝ်းတေပဵၼ်ၽူႈယႂ်ႇၵူၼ်းလူင် တေပဵၼ်ပူႇထဝ်ႈၼၢႆးၵႄႇၵႂႃႇတၢင်းၼႃႈၼႆၵေႃႈ ႁႂ်ႈပဵၼ်တီႈတႅၵ်ႈတီႈတူၺ်း တေႃႇလုၵ်ႈတေႃႇလၢင်းၼႆၼေႃႈ။ ဢေႃႈၶႃႈ။ ၸဝ်ႈဝႃႈ ၼိုင်ႈထဝ်ႈၵေႃႈၼိုင်ႈမိူၵ်ႈ မၼ်းၵေႃႈဢမ်ႇမီးတီႈၽႂ်တေၵူဝ်းၵႂၢႆႇၼပ်ႉယမ်တေႃႇႁဝ်းၼႆၼေႃႈ။ ဢေႃႈၶႃႈ။ လၢတ်ႈမၼ်းၼင်ႇၼႆ ယဝ်ႉတေလီၶိုၼ်ႈ။ ယဝ်ႉၵေႃႈ တၢင်းၵဵဝ်ႇၸႃးႁဵတ်းၼင်ႇၼႆၼႆၵေႃႈ ႁႂ်ႈၵၢပ်ႈသွမ်းဝၼ်းပၼ်ပေႃႈပၼ်မႄႈမၼ်းပႃး တီႈလႆႈလူႉႁၢႆတၢႆၵႂႃႇ 1 ပီ 1 ပွၵ်ႈ 6 ၽၢၵ်ႇပီ 6 လိူၼ် 1 ပွၵ်ႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ ပေႃႈၶႃႈဝႃႈ ဢမ်ႇႁူႉယၢင်ႇလႂ်ၶႃႈ ၵေႃႈတၢမ်းၶႃႈ ပေႃႈ ဢမ်ႇလႆႈဢုပ်ႇပေႃႈ ပေႃႈၼႆၶႃႈ ယိၼ်းပီႈၼွင်ႉထူဝ်းထၢမ်ပေႃႈၶႃႈဝႃႈ ဢေႃႈ ၶႃႈၵေႃႈတေထူဝ်းထၢမ်တူၺ်းၶႃႈ ပုၵ်ႉၸေႃႇတဵၼ်းလၢႆလၢႆၵေႃႈ မၼ်းလီၶိုၼ်ႈမႃး ပေႃးၶႃႈဢမ်ႇပုၵ်ႉၸေႃႇတဵၼ်းၼႆ ပဵၼ်မဵဝ်းမဵဝ်းမဵဝ်း ပေႃႈၵေႃႈ ၶႃႈပုၵ်ႉၸေႃႇတဵၼ်းၼႃႇဝႆႉၶႃႈၼႃႇ။ ၶႃႈ ဢေႃႈ ဢေႃႈ ၵေႃႈမီးပေႃႈမႃးၸွႆႈၶႃႈ ဝႃႈၼႆၼေႃႈ။ လီဝႃႈ ႁၵ်ႉၵၼ်ပႅင်းၵၼ်လုၵ်ႈ မၢင်ပွၵ်ႈၼႆႉၵေႃႈ မၢင်ပွၵ်ႈႁဝ်းၼႆႉၵေႃႈ ၶုၵ်းၶူၼ်းဝူၼ်ႉလႆႈ မၢင်ပွၵ်ႈၵေႃႈ သဵၼ်ႈၶူၼ်ႁူဝ်မႃး ႁႄႉလွႆလူင်ပႅတ်ႈၵေႃႈမီးလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ပေႃႈ။ ၼၼ်ႉၼႃႇ ပၼ်ႁႅင်းၸႂ် ႁၵ်ႉၵၼ်ပႅင်းၵၼ် ၵႂႃႇပုၵ်ႉၸေႃႇတႆႈၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ တႄႉ ပုၵ်ႉၸေႃႇမႃးဝႆႉၵေႃႈ မၼ်းမီးၼႆၶႃႈ ဢေႃႈ ၵေႃႈ ဢမ်ႇတၼ်းပိူၼ်ႈၼေႃႈလုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၼႃႇပေႃႈၼႃႇ ယူႇလီၵိၼ်ဝၢၼ်။ ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်ႁူမ်ၸူမ်းႁပ်ႉတွၼ်ႈ ၵျေးၸူးတၢင်ဢဝ်ၵုင်ႇမုၼ် ၵူႈၸဝ်ႈၵူႈပႃး ႁူမ်ႈပႃးပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မိူဝ်းၽုၵ်ႈၵျွင်းဝတ်ႉၽြႃးသိင် ၸွင်ႇၽုၺ်ႇပေႃႈၸေးလေး ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ ၵႂႃႇပုၵ်ႈၸေႃႇမႃးဝႆႉလႆႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ တီႈတႆးၵေႃႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်း တူၺ်းဢဝ်ၵမ်ဢဵၼ်ႁႅင်း တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် တီႈပဵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူၼ်းၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၶႃႈ ယႃႇပေလိုမ်းၶႃႈ။ လိူၼ် 12 မူၼ်း ပွၵ်ႈတႃႇႁူ ဝၼ်းပုတ်ႉတီႈ 5 တေႁူပ်ႉထူပ်းၺႃး လိူၼ် 12 မူၼ်း ယဝ်ႉၵေႃႈ တေမီးၽြႃးပဵၼ်ၸဝ်ႈ ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵုတ်ႈၸဝ်ႈႁဝ်း တေမႃးၵျွတ်ႈပၼ်ပႃး ယႃႇပေလႆႈၵၢတ်ႇလႆႈၵျႃႉလႃးလႃး တၢင်းမိူင်းတႆးလႄႈမိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 3 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး 12 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ တၢင်းတိမ်ႇလီတူၵ်းယူႇတီႈသဵၼ်ႈတႃႈသၢႆတၢင်း ဢမ်ႇလီဢမ်ႇလႄး ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂႃၵိဝ်ႇၶႂႃတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ လီငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ ပၢႆပေႃး မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉႁဵတ်းႁႅၵ်ႈႁႆႈၼႃးသူၼ်။ ၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ လွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ်ႈလႆႈယူႇၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ တူၵ်းသႂ်ႇၼင်ႇပၢတ်ႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၽဵဝ်ႈၵၢၼ်ၽဵဝ်ႈၵျွင်း ၼင်ႇႁိုဝ်တၵႃႇတေမႃး ၼႂ်းၽွင်းယၢမ်းလိူၼ် 12 မူၼ်း ပီႈၼွင်ႉႁဝ်းၶႃႈ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၸၢင်ႉၵႅဝ်ႈမႃးထိုင်ႁူင်း တေႁဵတ်းႁႂ်ႈ ၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ်ၵတ်းယဵၼ်ၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဢမ်ႇလီၵၢတ်ႈလီၵျႃႉၼေႃႈ။ ၼႂ်းဝၼ်းလိူၼ် 12 မူၼ်း ပွၵ်ႈတႃႇႁူႉဝၼ်းပုတ်ႉတီႈ 5 ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်းသူးတွင်း တိူင်း သၼ်ႇထႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ၼၼ်ႉ တေလႆႈသုတ်းတွင်းတိူင်း မႃးဝႆႉယဝ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶႅၼ်းတေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈ ၵႂႃႇၽႅဝ် ၵႂႃႇထိုင်သေယဝ်ႉလႄႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး တၢင်းၽူဝ်တၢင်းမေး ဢၼ်ဝႃႈၼၼ်ႉၵေႃႈ ပေႃးလႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ တၼ်းလႆႈပဵၼ်ပေႃႈၶမ်းမႄႈၸၢင်ႉ လူင်းဢလၢင်းဢွင်ႇလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် တၢင်းလီၵွင်းမူးၵုသူဝ်ႇ ဢလူဝ်ႇၼႂ်းၸၢတ်ႈပၢၼ်ၼၼ်ႉၵေႃႈ ၶိတ်းတူၵ်းသေလႄႈ မုင်ႈငမ်းပၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းလႆႈၵမ်ႉလႆႈထွၵ်ႈ တေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိုင်ႈသႂ်ၵႂႃႇ တေႃႇပေႃးထိုင် 5000 ပီမိူင်း တၢင်းလိူၵ်ႈမိူင်းႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။